မႂ်ႇသုင်ၶႃႈ တႆးၵေႃႉတင်းမူတ်းတင်းသဵင်ႈၶႃႈၼေႃႈ။ ဝၼ်းၼႆႉ တေမႃးသွၼ်ယူႇလၢႆး တေလူင်းဢႅပ်ႉပလီႇၶေးသျၼ်း ၼႂ်းဢႅပ်ႉဢၼ်ၼႆႉၼႆႉၶႃႈၼေႃႈ။ ၼႂ်းၼႆႉၶႃႈ ၵႂၢမ်းထႆးၶဝ်ဝႃႈ တိၵ်ႉတွၵ်ႉ ၼႆႉၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၶႃႈၼေႃႈ တေမႃးလူင်း ဢေႇပီႇၶေႇ လႄႈသင် တေမႃးလူင်း ၽွၼ်ႉလႄႈသင်ၼႆႉၼေႃႈ။ ဢၼ်ၼႆႉ တေၵႂႃႇၵႂႃႇလူတ်ႇၼႂ်း ပလေးသတူဝ်းၶႃႈ ၶဝ်ႈၵႂႃႇႁႃၶႃႈ။ မီးၼႅတ်ႉၶႃႈ တေႃႇၼႅတ်ႉၵွၼ်ႇ ပႂ်ႉၵမ်းၶႃႈၼႃႈ ၼႅတ်ႉမႃးယူႇၶႃႈ။ သင်ဝႃႈ တႆးၵေႃႉၶဝ် မီးလွင်ႈလီလီလႄႈသင် မီးၽွၼ်ႉလီလီလႄႈသင် မီးဢႅပ်ႉလီလီလႄႈသင်ၼႆႉ ယႃႇပေမႃးလူင်းၼႄၵၼ်ၶႃႈၼႃႈ။ မီးဝႆႉၵေႃႉလဵဝ်ၼႆႉ မၼ်းဢမ်ႇပေႃးလီၼႆၶႃႈၼေႃႈ။ မေႃဝႆႉၵေႃႉလဵဝ်ၼႆႉ မၼ်းဢမ်ႇပေႃးလီ ႁဝ်းတေလႆႈမေႃ မိူၼ်ၸိူင်ႉဝႃႈ ႁဝ်းမေႃသင်ၵေႃႈ ႁႂ်ႈမေႃၸႅၵ်ႇမေႃၽႄၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းပဵၼ်ၶူးၼၼ်ႉၶႃႈၼႃႈ။ ႁဝ်းႁူႉမႃးယဝ်ႉ ႁဝ်းလူဝ်ႇၵႂႃႇသွၼ်ပၼ်ပိူၼ်ႈႁႄၼႆၶႃႈၼႃႈ။ ၶဝ်ႈၵႂႃႇႁႃၶႃႈ TRO ၼႆၶႃႈၼေႃႈ။ တႄႉၶႃႈ ဢႅပ်ႉဢၼ်မိူဝ်ႈၵႆႈၶႃႈၼေႃႈ။ ဢၼ်ၼႆႉ မိူၼ်ၸိူင်ႉလူတ်ႇယဝ်ႉ တဵမ်လူတ်ႇထႅင်ႈယဝ်ႉၼႆၶႃႈၼေႃႈ။ ၼႆႉၶႃႈ ၶဝ်ႈၵႂႃႇၶႃႈ ၼႆႉၶႃႈ ၶဝ်ႈမႃးၵေႃႈ တေပေႃးသမၵ်းယဝ်ႉ တေၼႃႈတၢင်းတေမိူၼ်ၼႆၶႃႈ။ သမၵ်းၵေႃႈ ဢမ်ႇယၢပ်ႇၶႃႈၼေႃႈ။ သႂ်ႇၵျီႇမေးလ် သႂ်ႇၽၢတ်ႉဝိူတ်ႉၼႆၶႃႈၼေႃႈ။ ၼႆႉၶႃႈ ပေႃးတေလူတ်ႇၼႆၶႃႈၼေႃႈ။ ၼႆႉၶႃႈ ၶဝ်ႈတီႈဢႅပ်ႉပွင်း သီသွမ်ႇသွမ်ႇၼႆၶႃႈၼေႃႈ။ သင်တေမႃးလူင်းဢၼ်လႂ်ဢေႃႈ။ တေမႃးလူင်း တေမႃးလူင်းဢၼ်ၼႆႉၶႃႈၼႃႈ။ ၽွၼ်ႉထႆးၵေႃႈမီး ၽွၼ်ႉတႆးၵေႃႈမီးၼႆၶႃႈၼႃႈ။ ၽွၼ်ႉထႆးၵေႃႈၼမ် ၽွၼ်ႉတႆးၵေႃႈၼမ် ၽွၼ်ႉဢင်းၵိတ်ႉၵေႃႈမီးၼႆၶႃႈ။ ၼႆၶႃႈ သင်တေလူတ်ႇဢၼ်ၼႆႉၶႃႈၼေႃႈ။ ၼႆႉၶႃႈ တိုၵ်ႉလူတ်ႇၶႃႈ လူတ်ႇယဝ်ႉၶႃႈၼေႃႈ။ မၼ်းပႆႇၵႆႉပဵၼ်ဢၼ်လႂ်ၶႃႈ ၽွမ်ႉ တင်ႈၽွမ်ႉတွင်းဢၼ်ၼႃႇ။ ဢၼ်ၼႆႉၶႃႈယူႇၼေႃႈ။ ၼႆႉၶႃႈ LEMONMILK ၼႆႉၶႃႈ OTF ၼႆႉၶႃႈ။ ၼႆႉၶႃႈ ပေႃးလူတ်ႇယဝ်ႉၵေႃႈ ၼႆႉ တီႈဢၼ်ၸိမ်ႈလူင်းမႃးၼႆႉၶႃႈၼႃႈ တီႈသီလမ်လမ်ဢၼ်ၼႆႉၶႃႈၼေႃႈ။ တီႈၶႃႈၼႆႉၶႃႈ ယဝ်ႉၵေႃႈ မၼ်းတေၶိုၼ်ႈမႃးၸိူင်ႉၼႆၶႃႈၼေႃႈ။ တေၶိုၼ်ႈမႃးဝႃႈ ၼႂ်းတီႈဢႅပ်ႉပွၵ်ႉ တၢင်းၼိူဝ်သုတ်းၼႆႉၶႃႈၼႃႈ တၢင်းၼိူဝ် ၼႆႉၶႃႈ တီႈမီးဢႅပ်ႉပွၵ်ႉ တီႈမီးႁႃႈၵူၼ်းၼႆႉၶႃႈၼေႃႈ။ ပႅင်ပၼ်ၼႆႉၶႃႈ ၼႆႉၸွမ်းမိူၼ်ၸိူင်ႉၶႃႈၼေႃႈ။ တီႈဢွၵ်ႇမႃးၼၼ်ႉၼႆႉ မၼ်းပဵၼ်လိၵ်ႈထႆး တေဝႃႈ ยังไม่ได้สร้างลิงก์ใดๆ ၼႆၶႃႈၼေႃႈ။ ၼႆႉၵူတ်းသၢင်ႈၶႃႈ တီႈ ၼႆႉၶႃႈ မၼ်းတေဝႃႈ ส่งลิงก์ไปหาข้อความ คัดลอกลิงก์ คัดลอกไปที่คีย์บอร์ด บลูทูธ บันทึกไว้ ไกด์ อีเมล ၼႆၶႃႈၼေႃႈ။ မၼ်းသင်တေလိူၵ်ႈ คัดลอกลิงก์ ၼႆၶႃႈ ၼႆၶႃႈ ယဝ်ႉၶႃႈၼေႃႈ။ ဢၼ်ၼႆႉ ၽူႈၸၢႆးတေမႃးၶဝ်ႈၵုမ်ႇၶႃႈၼေႃႈ ၵႂႃႇၸူမ်းၶႃႈ။ ၼႆႉ ၵေႃႈ ၼႄႉၶဝ်ႈမႃးၼႆၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းႁႂ်ႈၼႆႁိုင်ၵႂႃႇ တေဢွၵ်ႇမႃးဝႃႈဝၢင်းၼႆၶႃႈၼေႃႈ။ ၵမ်းၶႃႈ ၼဵၵ်းႁႂ်ႈၼႆႁိုင်ႁိုင်ၶႃႈၼေႃႈ။ တေဢွၵ်ႇမႃးဝႃႈဝၢင်းၼႆၵေႃႈ ႁဝ်းၼဵၵ်းပႂ်ႉတီႈဝၢင်းၼႆၶႃႈၼေႃႈ။ ၼႆၶႃႈ ငၢႆႈငၢႆႈၵူၺ်းၶႃႈ။ ၵႃႈၼၼ်ႉၵူၺ်းၶႃႈ။